မႂ်ႇသုင်ၶႃႈ ၶႃႈ။ မႂ်ႇသုင် မႂ်ႇသုင်။ မိူဝ်ႈၼႆႉ ၶႃႈၶႂ်ႈမႃးယွၼ်း။ ဢဝ်လႄႈ ဢဝ် ၵိၼ်ၼမ်ႉၼဵင်ႈၼမ်ႉမၢၵ်ႇၵႂႃႇၵွၼ်ႇၼႃႈ။ ၵိၼ်ၼမ်ႉၼဵင်ႈၵွၼ်ႇၼႃႈ။ မၼ်းၸူမ်းၶႃႈ။ ႁွမ်ၵႄႈၼႃႈ။ ၶႅမ်ႉၵႂႃႇ ၼမ်ႉၼဵင်ႈၸွႆႈပီႈလူးၼႃႈ။ ပေႃးၵႃႈႁူႉႁႃႉ မၼ်းလႆႈၶႃႈမႃးယၢင်ႇ။ ဢဝ်ႁူႉၼႃႈ ၵေႃႈတူၺ်းၼႃႈ မိူဝ်ႈႁူႉဝႃႈ။ ၼၼ်ႉၵေႃႈ ၶၢႆၶဝ်ႈႁူဝ်ၶွင်ဢႃႈၼႃႈ။ တေပေႃးၵႃႈၵၼ်မီးမိူၼ်ၼႃႈ။ ၵမ်း ၵမ်းၼႃႈ။ ၵိၼ်ဝႆႉ ၵိၼ်ၼဵင်ႈၵိၼ်ၼွင်ႉၵႂႃႇၵွၼ်ႇၵႃႈ ဝႆႉၸႂ်ၵတ်းၵတ်းယဵၼ်ယဵၼ်။ ပေႃးၵႃႈမီးၼေႃႈ။ ၸႂ်ယဵၼ်ယဵၼ်ၵႃႈ ၵမ်းၵွၼ်ႇၼႃႈ ၵိၼ်ၵွၼ်ႇ။ ပေႃးၵႃႈမီးတႄႉၼေႃႈ ပေႃးၵႃႈႁိမ်တႄႉၼေႃႈ။ ၵိၼ်ၼဵင်ႈဝႆႉၵွၼ်ႇလႃႈ။ ၵိၼ်ဝႃႈၼၼ်ၼေႃႈ။ ၵိၼ်ၼႃႈ။ ၵိၼ်ၼဵင်ႈၼႆႉ ၶႂ်ႈယူႇၼႃႇ ပေႃးၵႃႈၼေႃႈ။ ပႆႇၶဝ်ႈၶွင်ဢႃႈ။ ၵဝ်ဢၢင်ႈလိုမ်းလႆႈမႃး ၸႂ်ႈတႄႉ။ ၵဝ်လႆႈလၢတ်ႈၼႄမႃး ဢၼ်လီ လွင်ႈႁိမ်ငိုၼ်းႁိမ်တွင်းၵၼ်ၼႆႉ မၼ်းဢမ်ႇငၢႆႈငၢႆႈမႃးၶႂ်ႈႁူႉ။ မၢင်ၵေႃႉၼႆႉ မေႃႁိမ်ယဝ်ႉ ဢမ်ႇမေႃတႅၼ်း ႁၢႆၼမ်ႉႁၢႆသၢႆးလူင်းၵႂႃႇ ပေႃးလႆႈပဵၼ်ပီသွင်ပီမႃးၶႂ်ႈႁူႉ။ မၢင်ၵေႃႉတႄႉတႅၼ်းယူႇ ၵူၺ်းၼႃႇ မၼ်းဢမ်ႇတေႃႇတေႃႇမႃးၶႂ်ႈႁူႉ ပေႃးလႆႈပဵၼ်ပီသွင်ပီဝႃႈၼႆ ၵွႆႈမႃးတႅၼ်း။ ငိုၼ်းႁဝ်းၶိုၼ်းၽိတ်း ႁဝ်းၶိုၼ်းၵွၼ်ႇ ၸွင်ႇတေလႆႈၶိုၼ်းငိုၼ်းႁဝ်းမႃးၶႂ်ႈႁူႉ။ မၼ်းဢမ်ႇငၢႆႈငၢႆႈ လွင်ႈငိုၼ်းလွင်ႈတွင်းၼႆႉ။ ပေႃးၵဝ်ၵႂႃႇထၢမ်ဝႃႈ လိူၼ်ၼႆႉၸွင်ႇပႃးမီးပၼ်ၵဝ်ႁႃႉ၊ မၼ်းသမ်ႉဝႃႈ လိူၼ်ၼႆႉၵဝ်ၶျွတ်ႉၼႆဝႃႈ မႃးၶႂ်ႈႁူႉ။ ၵဝ်တေႁဵတ်းႁိုဝ်ၼႆမႃးဝႃႈ ႁႃႉ ယၢပ်ႇၼမ်ၶႂ်ႈႁူႉ။ လွင်ႈငိုၼ်းၼႆႉ မၼ်းမေႃတတ်းပီႈတတ်းၼွင်ႉ တတ်းဢူၺ်းၵေႃႉဢူၺ်းသႄႈ ၵွၼ်ႇၼႃႇ မႃးၶႂ်ႈႁူႉ။ ငိုၼ်းၼႆႉ မၼ်းမေႃလႅၵ်ႈလၢႆႈၸႂ်ၵူၼ်းၼေႃႈ။ ဢၢႆႈလီ မႂ်းထွမ်ႇၵႂၢမ်းလၢတ်ႈၵဝ်ယဝ်ႉ မႂ်းတိုၵ်ႉၶႂ်ႈႁိမ်ၵဝ်ယူႇႁႃႉ။ ႁိမ်ၵေႃႈ ႁဝ်းၵႃႈ ၶႃႈလူဝ်ႇၸႂ်ႉငိုၼ်းၼႆၵေႃႈ။ ဢႃႈၼေႃႈ ၸဝ်ႈဢိူၺ်းၸဝ်ႈ မႂ်းၼႆႉ လိူဝ်ပိူင်လိူဝ်ၶေႃးၼႃႇဢေႈ။ ၵဝ်လၢတ်ႈပေႃးထၢၼ်ႇၼႆႉ မႂ်းတိုၵ်ႉတေႁိမ်ၵဝ်ထႅင်ႈယူႇႁႃႉၼႆ။ ၵဝ်ဝႃႈၵဝ်ဢမ်ႇမီး ဢမ်ႇမီး ဢမ်ႇမီး။ မႂ်းတူၺ်းလူး ၵဝ်ပေႃးလႆႈၵိၼ်ၼမ်ႉၼဵင်ႈၶူမ်မိူၼ်ၵူၺ်းၼႆ။ ပိူၼ်ႈၼႆႉ ပိူၼ်ႈၵိၼ်ၼမ်ႉၵေႃႇၽီႇဝႆႉသင် ၶႂ်ႈႁူႉ။ ဢမ်ႇမီး ဢမ်ႇမီးၼႆၵေႃႈ ဢမ်ႇလၢတ်ႈတႄႇမိူဝ်ႈၵႆႈၼႆႉ။ ၸွင်ႇၵိၼ်ၼမ်ႉၼဵင်ႈ ၵဝ်ပေႃးပဵၼ်လီယဝ်ႉၼႆႉ ၵဝ်ၶႂ်ႈၵိၼ်ယဝ်ႉၼႆႉ ၵဝ်ပေႃးဢမ်ႇၽတ်းလုၵ်ႉၵႂႃႇယဝ်ႉၼႆႉ တူၺ်းလူး။ ၵဝ်ငဝ်ႈ မိူဝ်ႈဝႃး ၵဝ်ႁႃတႆးၵေႃႉမႃးၼင်ႈၵိၼ်ၼဵင်ႈယွမ်းၵဝ်ၼၼ်ႉၼႃႇ။ မႂ်းဢမ်ႇႁူႉႁႃႉ ဢူၵ်းႁၵ်းဢၼ်ဝႃႈ ၵဝ်ဢူၵ်းႁၵ်းဢႃႈ မႂ်းၶႂ်ႈႁူႉ။ ဢူၵ်းႁၵ်း ဢူၵ်းႁၵ်းဢီႈသင် ၵဝ်ႁၵ်းပႃးၶေႃးမႂ်းၵမ်းဢႃႈ ငိုၼ်းဢမ်ႇမီးပၼ်ၵဝ်ၼႆႉ။ တႃႇပဵၼ်တႄႉပဵၼ်ဝႃႈ ၵဝ်ယူႇဝႃႈ တေမီးငိုၼ်းပၼ်တူဝ်ႁိမ်ၼႃႇ ပဵၼ်လီယဝ်ႉမႃးၵဝ်ၼႆႉ။ လႆႈၼင်ႈၵိၼ်ၼဵင်ႈၵေႃႉလဵဝ်ၵဝ်ထႅင်ႈၼႆႉ။ ဢေႃႈ ၵေႃႈမႃးယုမ်ႉၶၢႆသၢၼ်းမႃးႁႃတေႃႇ။ ႁိူၺ်း ငဝ်မႃး။ မိူဝ်ႈပွႆးပၢင်ၶႅပ်ႇသူသေ ယွၼ်းသူပၼ်။